ဢႃႈ မႆႈၼႃႇလူင်။ ပႃးလုၵ်ႈဢွၼ်ႇမႃးလဵၼ်ႈၼမ်ႉႁေဢိူၺ်းဢိူဝ်ႈ။ ၶႅမ်ႉၵႃႈ မီးၵူၼ်းမႃးလဵၼ်ႈႁေၵေႃႈ။ ၶႂ်ႈၶိုၵ်ႉဝႆႉဢွၵ်ႇၼႆႉ ယဵၼ်သိပ်ႇသိပ်ႇဝႃႈၵေႃႈမၼ်းတႄႉ သုၵ်ႉသၵ်ႉၵေႃႈဢမ်ႇသုၵ်ႉသၵ်ႉၽႂ်။ တီႈဝႆႉၶူဝ်ၵေႃႈမီး။ ဢိူဝ်ႈ ပိူၼ်ႈမႃးႁဵတ်းၶူဝ်ဝႆႉပၼ်ထႅင်ႈဢေႈ။ သၢင်ႇထုၵ်ႇၵႃႈၵႃႈ။ ၶႅမ်ႉဢႃႈၵႃႈ။ ၽၢႆႇတႅမ်ႇၼႆႉ။ မႆႈဢေႃႈ ၶိင်ႇလိူၼ်သီႇလိူၼ်ႁႃႈမႃးၼႆႉ။ လူမ်းမႆႈဢေႃႈ ဝိုတ်ႉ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 ဢွင်ႇဢႃႈ။ ဢလၢပ်ႈဢလႃႇၼႆႉ။ ဢူဝ်ႈ။ ယူႇၼိူဝ်ၶူဝ်သေထၢႆႇ။